မႂ်ႇသုင်ၶႃႈ။ လိူၼ်ႁူၵ်းမူၼ်း မိူဝ်ႈၼႆႉ တၢင်းလူႇၵႃႈဝႃႈလႆႈပွင်ပဵၼ် တီႈဢၼ်ၶတ်းၸႂ်ႁႃမႃးၶႃႈၼေႃႈ မၢၵ်ႇၵဵင်ၶႃႈၼႆႉ။ ဢၼ်ၼႆႉ ပွၵ်ႈတၢင်ႇသွမ်း ၵၢင်ၼႂ်မိူဝ်ႈၼႆႉၶႃႈၼေႃႈ မၢၵ်ႇၵဵင် သၢႆၼမ်ႉၽိုင်ႈ ၽူႈႁင်းၵူၺ်းၶဝ်ၼႆႉ ၶႅမ်ႉၼႃႇၶႃႈ။ ဢႃႇလူဝ်း သမ်ႉလိူၵ်ႈလႄႇမႃးသုၵ်ႉၺႃးမႅၼ်ႈ မိူဝ်ႈလိူၼ်မူၼ်းလီလီၶႃႈၼႆႉ။ ထိုၵ်ႈလႆႈတူႇလႆႈတၢၼ်းၶႃႈၼႆႉၶႃႈ။ ဢႃႇလူဝ်း ၶႅမ်ႉၼႃႇ တူၺ်းၶႃႈလူး။ ၼႆႉၶႃႈ ၵိုတ်းထႅင်ႈလုၵ်ႈၼႆႉၵေႃႈ တေႁၢင်ႈႁႅၼ်း တႃႇတေၵႂႃႇလူႇတီႈၵျွင်းၼႆၶႃႈဢေႃႈ ပီႈၼွင်ႉၶဝ်။ ၼႆႉၶႃႈ ၵူၺ်ႈၼိုင်ႈၵွပ်ႇၼႆၶႃႈၼေႃႈ။ တၢင်းတႂ်ႈတေမီးမၢၵ်ႇၽႃႈ တေမီးၼမ်ႉၶဵဝ် ၼႆႉတေပဵၼ် ဝီႇတႃႇမိၼ်ႇသီႇ ၼႆၶႃႈၼေႃႈ။ ၼႆႉၼမ်ႉမၼ်းၶႃႈ။ ၼႆႉၶဝ်ႈသၢၼ်ၶႃႈ ပီႈၼွင်ႉၶဝ် ၶဝ်ႈသၢၼ်ၵႆႇၸေႇၼႆၶႃႈၼႆႉ ၶဝ်ႈႁွမ်မႃးလီၶႃႈ ၼႆၶႃႈၼေႃႈ။ လွင်ႈတၢင်းႁၢင်ႈႁႅၼ်း တႃႇတေလူႇတေတၢၼ်းၼႆၶႃႈ။ ၵမ်းၼႆႉ ႁဝ်းၶႃႈတိုၵ်ႉၶိုၼ်ႈမိူဝ်းၼိူဝ်လွႆၶႃႈၼႆႉ တိုၵ်ႉၶိုၼ်ႈလႆႈပပ်ႉမိူဝ်းၶႃႈ တေမိူဝ်းလူႇၵျွင်းတီႈၼိူဝ်လွႆၼႆႉ ၼႆၶႃႈ။ ၼႆၶႃႈ တၢင်းၶိုၼ်ႈၼႆႉၵေႃႈ ႁဵတ်းၶိုၼ်ႈၵႂႃႇ မီးပႃႇမႆႉ တင်းသွင်ၽၢႆႇသွင်တၢင်းၶႃႈၼေႃႈ။ ၵျွင်းၼိူဝ်လွႆၼႆႉၶႃႈ မီးလွႆ မီးတူၼ်ႈမႆႉတူၼ်ႈတွၵ်ႇၶႃႈၼေႃႈ။ ၸိူဝ်းၼႆႉၶႃႈ ၵူၼ်းႁဝ်းၵေႃႈ တိုၵ်ႉပႆၶိုၼ်ႈမိူဝ်းတၢင်းၼိူဝ်ၼႆႉ ၼမ်တိၼ်ၼမ်ဝႃႈၶႃႈ။ ၼႆၶႃႈၼႆႉ ပီႈၼွင်ႉၶဝ် မႃးထိုင်တီႈၼႃႈၵၢၼ်ႇတႃႈၵျွင်းၶႃႈၼေႃႈ။ တေမီးႁၢင်ႈၶုၼ်ၽီၶုၼ်သၢင် ဝႆႉႁဵတ်းၼႆၶႃႈ။ ဢၼ်ၼၼ်ႉတေပဵၼ်ႁၢင်ႈမူၺ်ၶႃႈၼေႃႈ။